မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 10 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းတီႈမီးယူႇလၢႆလၢႆတွၼ်ႈၼႆႉၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶႃႈၼေႃႈ တၢင်းၾၢႆႇ SSPP ၶဝ်ဢွၵ်ႇၶၢဝ်ႇမႃးဝႃႈ မီးၸုမ်းႁၢင်ႈၵၢင်မၢၵ်ႇသႂ်ႇ ၵႃးသိုၵ်း SSPP/SSA ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၶႃႈၼေႃႈ တၢင်းၾဵတ်ႉပုၵ်ႉၽဵတ်ႉ SSPP Info ၶႃႈ လႆႈတႅမ်ႈတၢင်ႇမႃးၶၢဝ်ႇငၢဝ်းဝႃႈ မီးၸုမ်းၵေႃႇၵၢၼ်ႁၢႆႉ ႁၢင်ႈမၢၵ်ႇၶျွတ်ႉတႅၵ်ႇထႅင်ႈ ၾၢႆႇတူၵ်းၼမ်ႉလၼ်ႈ ၽွင်းၵႃးသိုၵ်း SSPP/SSA တူင်ႉၼိုင်ၵႂႃႇမႃးလႄႈ တိူဝ်ႉၺႃးၵႃး ၽူႈမီးပုၼ်ႈၽွၼ်း SSPP လူႉၵွႆၵမ်ႈၽွင်ႈ ဝႃႈၼႆသေတႃႉ ၵူၼ်းသိုၵ်းတႄႉၵေႃႈ လွတ်ႈၽေးလီယူႇ ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ဝၼ်း 12 မူင်းၼၼ်ႉ မီးၸုမ်းပႂ်ႉၶျွတ်ႉမၢၵ်ႇတႅၵ်ႇသႂ်ႇၵႃးၵူၼ်းသိုၵ်း SSPP/SSA ၾၢႆႇတူၵ်းၼမ်ႉလၼ်ႈ သဵၼ်ႈတၢင်းၼမ်ႉလၼ်ႈ ၼွင်ဝူဝ်း ၸွၵ်ႉၵူဝ်ႇ တီႈၼမ်ႉႁူးမၢၵ်ႇၵႅင်း တၢင်းၵႂႃႇၸူးပၢင်ႁၢႆး မၢၵ်ႇလႆႈတႅၵ်ႇသွင်လုၵ်ႈ တိူဝ်ႉၺႃးလူတ်ႉၵႃး ၽူႈမီးပုၼ်ႈၽွၼ်းၵမ်ႈၽွင်ႈ ၵေႃႉသိုၵ်းၵေႃႉႁၢၼ် ဢၼ်ၶီႇၸွမ်းတႄႉၵေႃႈ လွတ်ႈၽေးလီငၢမ်းယူႇ။ ၽူႈမီးပုၼ်ႈၽွၼ်းၾၢႆႇတပ်ႉ ၶိုၼ်းသိုပ်ႇၵူတ်ႇထတ်းႁၼ်ထႅင်ႈ မၢၵ်ႇဢၼ်ဢမ်ႇပႆႇတႅၵ်ႇ ႁိမ်းၼၼ်ႉထႅင်ႈၼိုင်ႈလုၵ်ႈ ဝႃႈႁႂ်ႈၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၸုမ်းဢၼ်ပႂ်ႉၶျွတ်ႉမၢၵ်ႇတႅၵ်ႇသႂ်ႇၵႃး ၽူႈမီးပုၼ်ႈၽွၼ်း SSPP/SSA ၼိူဝ်သဵၼ်ႈတၢင်းၼမ်ႉလၼ်ႈၼွင်ဝူဝ်း တီႈၼမ်ႉႁူးမၢၵ်ႇၵႅင်းၼႆႉသေ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းၵႂႃႇမႃးၼိူဝ်သဵၼ်ႈတၢင်းလႄႈ ၽူႈမီးပုၼ်ႈၽွၼ်း ၸိူဝ်းဢၼ်တူင်ႉၼိုင်ၵႂႃႇမႃး တေဢမ်ႇႁူပ်ႉထူပ်းလွင်ႈယၢပ်ႇၽိုတ်ႇ လႄႈ သမ်ႉပေႃးတေမီးလွင်ႈလွတ်ႈၽေးၼၼ်ႉ ယူႇတီႈၾၢႆႇတပ်ႉ ၾၢႆႇဢုပ်ႉပိူင်ႇ တေႁူမ်ႈႁွမ်းၵၼ်ႁဵဝ်ႈၵေႃႈ တေၽိူမ်ႉထႅမ် ၾၢႆႇႁူမ်ႇလူမ်ႈ တေႁူမ်ႈမိုဝ်းပေႃႈမႄႈပီႈၼွင်ႉၵူၼ်းမိူင်း ၵူတ်ႇထတ်းႁၢဝ်ႈႁႅင်း ႁႂ်ႈပေႃးၸၢင်ႈဢဝ်လိူင်ႈ ၵူၼ်းၸိူဝ်းဢၼ်ပႂ်ႉၶျွတ်ႉမၢၵ်ႇၼႆႉယူႇ ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ SSPP Info တၢင်ႇဝႆႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၼမ်ႉမိုဝ်းၽႂ်ၸုမ်းလႂ်ၼႆတႄႉၵေႃႈ ဢမ်ႇတႅမ်ႈဝႆႉတႅၵ်ႇလႅင်းၼႆၶႃႈၼေႃႈ။ ၼႂ်းပိုၼ်ႉတီႈၸိူဝ်းၼၼ်ႉၼၼ်ႉၼႆႉ သမ်ႉမီးၽႂ်လႆႈတူင်ႉၼိုင်ယူႇဝႆႉၽွင်ႈၼႆၶႃႈၼႃႇ။ သင်ဝႃႈပီႈၼွင်ႉၶႃႈ ၽႂ်လႆႈတီႈၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ယိၼ်းလီႁပ်ႉတွၼ်ႈၼႆၶႃႈၼေႃႈ၊ ၽိူမ်ႉထႅမ်မႃးလႆႈယူႇၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ မိူဝ်ႈလဵဝ် ဢၼ်ပဵၼ်ပၼ်ႁႃပတိၶၢတ်ႈၵၼ်ၼႆႉတႄႉ ဝူင်ႈၵၢင် တပ်ႉသိုၵ်း SSPP/SSA လႄႈတင်း MNDAA ၵေႃႈ တေလႆႈဝႃႈ မီးလွင်ႈၶဵင်ႈၶႅင်ၵၼ်ဝႆႉယူႇႁႂ်ႈၼႆၶႃႈၼေႃႈ။ ပူၼ်ႉမႃး ဢမ်ႇလၢႆဝၼ်းၼႆႉၼႆၵေႃႈ မီးၶၢဝ်ႇငၢဝ်းဢွၵ်ႇမႃး တၢင်းၾၢႆႇ MNDAA ၶႃႈၼေႃႈ ၵေႃႈမီးလွင်ႈလၢတ်ႈႁႂ်ႈ SSPP ၼႆႉ ၶၢႆႉဢွၵ်ႇၼႂ်းၸႄႈဝဵင်းလႃႈသဵဝ်ႈ တေႃႇပေႃးႁွတ်ႈထိုင်တီႈ မူႇၸေႊ ႁႂ်ႈၼႆၶႃႈၼႃႇ။ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းတႆး SSPP/SSA ၶဝ်ၼၼ်ႉ ဝၢႆးလင်သေ ပဵၼ်ပတိၶၢတ်ႈ မီးလွင်ႈယိုဝ်းၵၼ် တီႈၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉယဝ်ႉၶႃႈၼေႃႈ။ ၵူၼ်းလူင်သွင်ၾၢႆႇသွင်ပႃႈ မီးလွင်ႈဢုပ်ႇဢူဝ်းငူပ်ႉငီႉၵၼ် တီႈဝဵင်းပၢင်သၢင်း ၼႃႈလိၼ် ၽွင်းငမ်းတူဝ်ၵဝ်ႇဝႃႉ ၵူၺ်းၵႃႈဝႃႈ ၾၢႆႇသိုၵ်းၵူဝ်းၵၢင်ႉၼႆႉ ယွၼ်းၼႃႈလိၼ်ၽွင်းငမ်းလႄႈ ပၢင်ဢုပ်ႇဢူဝ်း ဢမ်ႇမီးလွင်ႈယဝ်ႉတူဝ်ႈဢွင်ႇမၢၼ်။ ၵူၼ်းၼႂ်းပိုၼ်ႉတီႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ DVB ဝႃႈ ၵူၼ်းလူင်ၼႂ်းတပ်ႉသွင်ၾၢႆႇၼၼ်ႉ ဢုပ်ႇၵၼ်တီႈပၢင်သၢင်းလႄႈ တႄႇၸဵမ်မိူဝ်ႈဝၼ်းထီႉ 29 လိူၼ်ထူၼ်ႈ 4 ပီ 2025 ၵူၺ်းၵႃႈဝႃႈ ဢုပ်ႇၵၼ်ဢမ်ႇပႆႇလႆႈ ပႆႇၵႄႈလိတ်ႈလႆႈ။ တပ်ႉသိုၵ်းၵူဝ်းၵၢင်ႉ ဢၼ်မႃးမီးဝႆႉတီႈၼႂ်းဢိူင်ႇၼမ်ႉမႃႉ သီႇပေႃႉၵေႃႈ ပႆႇႁူၼ်လင်ဢွၵ်ႇယၢၼ်ၶိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇသိုၵ်းၵူဝ်းၵၢင်ႉၶဝ်တႄႉၵေႃႈ လၢတ်ႈဝႃႈ ၶဝ်တေထွႆဢွၵ်ႇၵႂႃႇပၼ် ၼႂ်းပိုၼ်ႉတီႈၼမ်ႉမႃႉ သႅင်ၵႅဝ်ႈ လႄႈ ႁၢင်ၼႃး။ ၵူၺ်းၵႃႈဝႃႈ ၾၢႆႇ SSPP သမ်ႉတေလႆႈထွႆထွၼ်ပၼ် တႄႇဢဝ်ၼမ်ႉပွင်ႈ တေႃႇပေႃးထိုင်မူႇၸေႊ ႁႄႈၼႆၶႃႈဢေႃႈ။ ပွင်ႇဝႃႈ တႄႇဢဝ်ၼမ်ႉပွင်ႈ ဢၼ်မီးဝႆႉတီႈၼႂ်းၸႄႈဝဵင်းလႃႈသဵဝ်ႈ တေႃႇပေႃးႁွတ်ႈထိုင်ဝဵင်းမူႇၸေႊၼၼ်ႉ သိုၵ်းတႆးတေဢမ်ႇလႆႈယူႇ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၶဝ်ၼႆႉၵေႃႈ ဢမ်ႇပႆႇဢုပ်ႇဢူဝ်းငူပ်ႉငီႉၵၼ်လႆႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ တေလႆႈဝႃႈ မီးလွင်ႈၶဵင်ႈၶႅင်ၵၼ်ဝႆႉယူႇ ႁဵတ်းၼႆၼၼ်ႉၼႃႇၼေႃႈ။ ငဝ်းလၢႆးမၼ်း တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၽေးၾႆးဢိတ်းၼိုင်ႈၼေႃႈ။ ဢၼ်ၼႆႉၵေႃႈ ၾႆးမႆႈႁိူၼ်း မႆႈပႃးၵူၼ်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းဝၢႆးဝၼ်း 1 မူင်းပၢႆ 50 မိၼိတ်ႉၼၼ်ႉၶႃႈ ၾႆးမႆႈႁိူၼ်းလုင်းသေႃးၵဝ်ႇသေၵေႃႈ လႆႈႁူႉဝႃႈ ၼိူဝ်ႁိူၼ်းၼၼ်ႉၶႃႈ မီးမႄႈထဝ်ႈထွၼ်း ဢႃႇယု 80 ပၢႆ ပဵၼ်တၢႆၽၢၵ်ႇဝႆႉလႄႈ လႆႈလူႉတၢႆပႃးၵႂႃႇတီႈၼႂ်းၾႆး။ ႁိူၼ်းလင်ၼၼ်ႉၼႆႉၵေႃႈ တိုၵ်ႉၸင်ႇႁႃႁဵတ်းမႂ်ႇယဝ်ႉ လႆႈမွၵ်ႈ 1 လိူၼ်ၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ ၾႆး ၵိုင်ႉၵၢင်ႉလုၵ်ႉမႆႈႁႅင်းၼႃႇဢလႃးလႄႈ ဢမ်ႇတၼ်းလႆႈၸွႆႈမႄႈထဝ်ႈ။ မႄႈထဝ်ႈၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇၸွမ်းတီႈၼႂ်းၾႆး။ လႆႈႁူႉဝႃႈ ၵႃႈၶၼ်လွင်ႈလူႉသုမ်းၼႆႉ တေမီးယူႇမွၵ်ႈ 300 သႅၼ်ၸိူဝ်းၼႆႉ။ ၶူဝ်းၶွင်ၼႂ်းႁိူၼ်းၼႂ်းယေးၵေႃႈ ဢမ်ႇၵိုတ်းလိူဝ်သင်ၼႆၶႃႈဢေႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈၾႆးမႆႈၼၼ်ႉၶႃႈ ၵူၼ်းတီႈႁိူၼ်းၶဝ်ၼႆႉၵေႃႈ ၵႂႃႇတၢင်းၼွၵ်ႈၶႃႈဢေႃႈ။ တီႈႁိူၼ်းၼၼ်ႉတႄႉၵေႃႈ တေၵိုတ်းမႄႈထဝ်ႈထွၼ်းလႄႈ လုၵ်ႈယိင်းမၼ်းၵူၺ်း။ ၽွင်းၼၼ်ႉ လုၵ်ႈယိင်းမႄႈထဝ်ႈသမ်ႉယူႇတႂ်ႈႁိူၼ်း မႄႈထဝ်ႈသမ်ႉမီးဝႆႉတီႈၼိူဝ်ႁိူၼ်း။ လႆႈႁူႉဝႃႈ ၾႆးၼႆႉတႄႇမႆႈၼိူဝ်ႁိူၼ်းသေၵေႃႈ မႃးၼၼ်ႉၼႃႇၼေႃႈ။ မႄႈထဝ်ႈၼႆႉ ႁွင်ႉလုၵ်ႈယိင်းၶႃႈၼေႃႈ။ လုၵ်ႈယိင်းမၼ်းၵေႃႈ လႅၼ်ႈၶိုၼ်ႈမိူဝ်းတီႈၼိူဝ်ႁိူၼ်း လႆႈႁၼ်ၾႆးလုၵ်ႉမႆႈတီႈၼႂ်းၶွင်ႉမႄႈထဝ်ႈ တဵမ်ၵႂႃႇမူတ်းသေ ဢမ်ႇၸၢင်ႈၶဝ်ႈၵႂႃႇၸွႆႈလႆႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ၸင်ႇလႆႈဢွၼ်ၵၼ်ဢဝ်ၼမ်ႉႁေမႃးၸွႆႈၵၼ်ႁူတ်းၶႃႈ။ ၸွႆႈၵၼ်ႁူတ်းယူႇၵေႃႈ ၾႆးသမ်ႉမႆႈႁႅင်းၼႃႇလႄႈ ႁိူၼ်းၵေႃႈမႆႈၵိုတ်းၽဝ်မၼ်းၵူၺ်း။ မႄႈထဝ်ႈထွၼ်းၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇၸွမ်းတီႈၼႂ်းၾႆးၼၼ်ႉ ႁဵတ်းၼႆၶႃႈဢေႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈထႅင်ႈဝႃႈ မႄႈထဝ်ႈထွၼ်းၼႆႉ ၵႆႉလူႇလႅၼ်းယႃလႄႈ ဝူၼ်ႉဝႃႈ ၾႆးၸၢင်ႈတႄႇလုၵ်ႉမႆႈတီႈၼၼ်ႈမႃးၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ၵူၺ်းၵႃႈဝႃႈ ႁူဝ်ယွႆႈယႅမ်ႈမၼ်းတႄႉတႄႉၵေႃႈ မီးၸိူင်ႉႁိုဝ်ၼႆၼၼ်ႉတႄႉၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ ဝႃႈၸဝ်ႈၼႃႈတီႈၶဝ် ၵူတ်ႇထတ်းၸိူင်ႉႁိုဝ်ၸိူင်ႉႁႃၽွင်ႈ လႆႈလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽေးၾႆးၼႆႉၵေႃႈ လႆႈသတိၶႃႈၼေႃႈ။ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းႁႅင်ႈၶၢဝ်းႁွင်ႇႁဵတ်းၼႆၶႃႈၼႃႇ၊ ၶၢဝ်းႁႅင်ႈ တေၶဝ်ႈၶၢဝ်းၾူၼ်ႁဵတ်းၼႆဢေႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈ ပၢႆးပိင်ႇၺႃႇ ပၢႆးယူႇလီၼႆၶႃႈဢေႃႈ။ ၸုမ်းၾၢႆႇပၢႆးယူႇလီ SSPP ၶႃႈ လူင်းတူၺ်းထိုင်ပၼ် ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ ဝႃႈၸိူင်ႉၼႆၶႃႈဢေႃႈ။ ၸုမ်းၾၢႆႇပၢႆးယူႇလီ ပႃႇတီႇမႂ်ႇသုင်ၸိုင်ႈတႆးၶႃႈ လူင်းပိုၼ်ႉတီႈတူၺ်းထိုင်ပၼ်ပၢႆးယူႇလီလႄႈ ၸတ်းႁဵတ်းပၢင်ၵုမ်ပၼ်ပိုၼ်ႉႁူႉလွင်ႈပၢႆးယူႇလီ တီႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸဵမ်ၸိူဝ်းၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2025 တေႃႇပေႃးထိုင်ဝၼ်းထီႉ 2 လိူၼ်ထူၼ်ႈ 5 ပီ 2025 ၼၼ်ႉ ၸုမ်းၾၢႆႇပၢႆးယူႇလီ တီႈႁူင်းယႃလူင်ငဝ်ႈငုၼ်း ၸႄႈဝဵင်းဝၢၼ်ႈႁႆး၊ ႁူင်းယႃၵဵင်းလိူၼ် ၸႄႈဝဵင်းဝၢၼ်ႈႁႆး၊ ႁူင်းယႃၼႃးၵွၼ်ႇ ၼွင်တဝ်း ၸႄႈဝဵင်းမိူင်းၼွင်၊ ႁူင်းယႃဝၢၼ်ႈလွႆ ဝၢၼ်ႈႁၢႆးပႃ ၸႄႈဝဵင်းမိူင်းသူႈ ၸဵမ်ၸိူဝ်းၼႆႉ လႆႈလူင်းပိုၼ်ႉတီႈႁူပ်ႉထူပ်းပေႃႈမႄႈပီႈၼွင်ႉၵူၼ်းမိူင်းလႄႈ လႆႈပၼ်ပိုၼ်ႉႁူႉလွင်ႈတၢင်းပဵၼ်ပွတ်ႇမႅင်း TB တၢင်းပဵၼ်လိူတ်ႈၶိုၼ်ႈယဵဝ်ႈဝၢၼ် ၼၢဝ်ၶႆႈဝတ်း ၸဵမ်ၸိူဝ်းၼႆႉႁေၵေႃႈ လႆႈၸွႆႈတူၺ်းထိုင်ပၼ်ပၢႆးယူႇလီ သမ်ႉပၼ်ယႃႈယႃႁႄႉၵင်ႈမႄႈပႃးတွင်ႉ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ မိူၼ်ၼင်ႇၸုမ်းၾၢႆႇပၢႆးယူႇလီ SSPP ဢၼ်ပဵၼ်တီႈႁူင်းယႃလူင်ငဝ်ႈငုၼ်း တီႈႁူင်းယႃဢၼ်မီးၼႂ်းၸႄႈဝဵင်းမိူင်းသူႈ ၸႄႈဝဵင်းမိူင်းၼွင် ၸႄႈဝဵင်းၵေးသီးၼၼ်ႉ ၼႂ်းၶၢဝ်းတၢင်း 1 ဝူင်ႈၼႆႉ လႆႈႁပ်ႉတူၺ်းထိုင်ယူတ်းယႃပၼ် ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်းၼႂ်းပိုၼ်ႉတီႈ 564 ၵေႃႉၼႆၶႃႈဢေႃႈ။ ဢၼ်လႆႈႁပ်ႉယူတ်းယႃပၼ်ၼႆႉ ၵမ်ႈၼမ်တေပဵၼ်တၢင်းပဵၼ်ဢၢႆဝတ်းၼၢဝ် ႁႅင်းဢေႇ ႁူင်းၶဝ်ႈၸဵပ်း ႁူမ်ႈယၢႆး တွင်ႉၵႂႃႇ မူင်ႈမႅင်းၶဝ်ႈ သၢႆတၢင်းယဵဝ်ႈၼေႃႈ လိူတ်ႈၶိုၼ်ႈ တၢင်းပဵၼ်လိူတ်ႈသုင် ယဝ်ႉၵေႃႈ ထၢတ်ႈဝၢၼ်တူၵ်း ၶဵဝ်ႈမႅင်း ၽေး ဢမ်ႇၸၢင်ႈထုၵ်ႇၼေႃႈ ယဝ်ႉၵေႃႈ သၢၼ်ႇၼဵတ်ႈ ဢႅင်ၸဵပ်း ယဵဝ်ႈဝၢၼ် သူပ်းၸဵပ်း တႃၸဵပ်း ၶႃၶိုၼ်ႈၶႃၶႅင် ၸဵမ်ဢူမ်ၼွင်တုမ်ႇၽီ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ပၢႆးယူႇလီၼႆႉ ပဵၼ်ပိူင်လူင်ဢၼ်လမ်ႇလွင်ႈတီႈသုတ်း တွၼ်ႈတႃႇၵူၼ်းႁဝ်းၶႃႈလႄႈ ၼင်ႇႁိုဝ် သမ်ႉပေႃးတေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇပႃး ၵူၼ်းသိုၵ်းၵူႈၼႃႈတီႈၼၼ်ႉ ယူႇတီႈ ငဝ်ႈငုၼ်းတပ်ႉသိုၵ်းၸိုင်ႈတႆးၵေႃႈ တိုၵ်ႉသိုပ်ႇၶတ်းၸႂ် ၽိုၵ်းၽွၼ်ႉၵိူတ်ႇဢွၵ်ႇပၼ်မေႃယႃသႅၼ်းႁုၼ်ႈမႂ်ႇ ၵူႈပီပီၸိူဝ်းၼႆႉလႄႈ မိူၼ်ၸိူင်ႉၼင်ႇ ဢွင်ႈတီႈဢၼ်ၵႆႁူင်းယႃၸိူဝ်းၼၼ်ႉၼႆၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ်ႁူင်းယႃ ၸဵမ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၼႆၵေႃႈၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ SSPP Info တၢင်ႇဝႆႉၼႆၶႃႈၼေႃႈ လွင်ႈတူင်ႉၼိုင် ၵဵဝ်ႇၵပ်းလွင်ႈပၢႆးယူႇလီဝႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။